ၶၢမ်ႈ တူၺ်း။ ဢဝ်။ ၵႅပ်ႈမွင်ၼႃႇ ဝၼ်းၼႆႉၼႃႇ။ တတ်းသိ သိလႄႈမေႃႈ။ ပေႃးမေႃတတ်း။ ၼႃႈယိင်ႈယိင်ႈဝႃႈၼေႃႈ။ ငိုၼ်းမီးၼႅၵ်ႇဝၼ်းၼႆႉလႆႈၼႃႇ။ ၵူၼ်းငိုၼ်းမီးၼၢႆးၼႆႉ မိူဝ်းႁိူၼ်းၼႆႉ။ ဢဝ်ပဵၼ် သိုဝ်ႉလႄႈ။ ငိုၼ်းမီးၼၢႆးၼႆႉ မိူဝ်းႁႃႁဵတ်းပလဵင်ႉလူင် တၢင်းမိူင်းႁဝ်းၼႃႇ ယၢပ်ႇၸႂ်။ မၼ်းလူဝ်ႇၽႃႉယႂ်ႇ မၼ်းမိူၼ်ၼႆၵေႃႈ ၽူႈ ၽႃႉယႂ်ႇၵေႃႈ မႃးဢဝ်မႆႉ ၼႆႉလႄႈၶႃႈ ၼႆႉ ႁဵၼ်းဢဝ် ၼႆႉ သွၼ်ၼႆႉၶႃႈ ၼႆႉ ယိပ်းၼႆႉၼႃႇ ၼႆႉ လႆႈလႃႈလႃႈ ၼႃႇ ၼႆႉ ၼႆႉၵေႃႈ ဢဝ်ၼႃႇၶႃႈယဝ်ႉ ၼႆႉ ပိူပ်ႇ မႃးၶႂ်ႈႁၼ်ၵေႃႈ ၵူၼ်းသွၼ်ၼႃႇ ဢဝ်မႆႉၼႃႇ ဢဝ်ၼႆႉ ၶိုၼ်းၼႃႇ ၼႃႇ ၼႃႇ ယဝ်ႉ ၼႃႇ ၼႃႇ။ သိုပ်ႇပၢႆႈလဵၼ်ႈလဵၼ်ႈၼႃႇ။ ၼႆႉ ၸွႆႈသွၼ်ၵိၼ်ၼႃႇ ၵူဝ်ၸွႆႈ ၼႆႉ ၼႆႉ ၼႆႉၶႃႈ ၼႆႉ။ ၵေႃႈတၼ်းတိတ်းတၢင်း ၵေႃႈတၼ်းႁဵတ်းၼႆၵေႃႈၼႃႇ။ ပဵင်း ဢိူဝ်ႈ ပုပ်ႉ တၢႆဝႃႈ။ ဢေႃႈ လူမ်းလႆႈ ၼႆႉၵေႃႈ ယဝ်ႉ ၸၢမ်းတူၺ်းလႄႈ။ ၶတ်းတၢင်း သမ်ႉၶတ်းတၢင်းၼႃႇ။ ၶမ်း ႁႃႉ ၶွမ်ႇမႅတ်ႉတီႇ ဢူဝ်ႈ ၶမ်း ၶွမ်ႇမႅတ်ႉတီႇ ပႅတ်ႈလႃႈ ပဵၼ်ၼႃႈ ပႅတ်ႈ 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 ၼႆႉၼႃႇ တွင်ႈပႅတ်ႈဢႃႈ ၸႂ်ႈလၢႆ ၶႅၵ်ႇတၢင်း မေႃၵႂႃႇတၢင်းၼႃႇ မေႃ။ ၼႆႉ ဝၼ်းလႂ်ဢႃႈ။ မႃးသိင်ႇငိုၼ်း ဢွၼ်ႁဵတ်းၵၢၼ် ၼႆႉ တေပိူင်ႇငိုၼ်းဝႃႈၼႆ။ မႃး မႃး တေႁဵတ်းၵေႃႈ ဢဝ်ၶူၼ်းၵီႈဝၢတ်ႇ မႃး။ ၸူပ်း။ ၵေႃႈ ဢဝ်ဝႃႈ ဢူဝ်ႈ ဢိူဝ်ႈ လဵဝ်ၼေႃႈ။ မၼ်းမီးၽုၵ်ႇလူင်မၼ်းႁႂ်ႈလႆႈဢႃႈ။ ၵေႃႈလၵ်ႉလႅၼ်ႈပႄႉဝႄႈလႃႈ။ ဢိူဝ်ႈ မၼ်းၸၼ်ပူၼ်ႉၽီမိုဝ်းၵေႃႈ ဝႆႉၼၼ်ႉၵေႃႈ မေႃဝႃႈၵေႃႈ မၼ်းၸႂ်ႈယဝ်ႉ။ ဝႆႉၼၼ်ႉဝႃႈဝႃႈ။ မီးငိုၼ်းတႄႉ 600 ဢဝ်လႄႈ။ မီးငိုၼ်းတႄႉ ပႃးလႆႈ 10 လၢၼ်ႉဢဝ်လႄႈ။ တႃႇႁူႉဝိထီးဢဝ်ဢႃႈ။ တွင်းႁဵတ်းၼႆႉ တွင်းၶွၵ်ႈၼႅၼ်ႈၼႅၼ်ႈ ႁဵတ်းၼႆ။ ၼႆၵေႃႈ ဢိူဝ်ႈ ၼႆၵေႃႈ ၵူၺ်းၶိုၼ်ႈမႃးၼၼ်ႉလႄႈ။ ဢိူဝ်ႈ ဢိူဝ်ႈ လႆႈလႃႈ ၸပ်းမႃး ၼၼ်ႉ တွင်းႁဵတ်းၼႆၼႆႉ။ ပေႃးမၼ်းလႆႈၼႆၼႃႇ ၵေႃႈလႆႈ ႁဵတ်းၼႆ ဢဝ် ဢူဝ်း ၵႂႃႇတၢင်း ၵေႃႈထိုဝ်ၶိုၼ်းပဵၼ်ငိုၼ်းၼႆၼေႃႈ။ ၵမ်းမိူဝ်ႈႁိူၼ်းၼႆႉ ၶဝ်ဝႃႈသင် ဢဝ်ၶုၵ်းမႃးၼမ်ၼမ်ၼႃႇ မႃးၸႅၵ်ႇဝႆႉၵႃႈသၢၼ်ၼႆႉၵၼ်ၼႃႇ။ မႃးၸႅၵ်ႇၵႄႈ ႁဵတ်းၵႂႃႇႁဵတ်းမႃး မီးၵၢၼ်ဢဝ်ယဝ်ႉၼေႃႈ။ မိူဝ်ႈၵဝ်ႁဵတ်းယၢမ်းလႄႈ ဢၼ်တီႈတႅၵ်ႇ ဢၼ်တီႈသႅၵ်ႇလုမ်းပုမ်းမႃးလႆႈၵေႃႈ မႆႉတႅၵ်ႇ ၶဝ်မႆႉတႅၵ်ႇ ၶဝ်မႆႉတႅၵ်ႇၵေႃႈ ၼၼ်ႉၵေႃႈၶိတ်ႇ ၶိတ်ႇၼိုင်ႈလႄႈ ပေႃးဢမ်ႇလႆႈထႅၵ်ႇပုတ်း ႁဵတ်းလွၵ်း ႁဵတ်းလွၵ်းၵေႃႈ ႁႂ်ႈၸွမ်းလွၵ်းၼၼ်ႉၼႃႇ သႅၵ်ႇလုမ်းပုမ်းမႃး သႅၵ်ႇ ဢိူဝ်ႈ ဢူဝ်ႈ ၵမ်းဝႆႉၵေႃႈလႆႈ ၵမ်းပဵၼ်ဢႃႈ ဢဝ်ၼမ်လႄႈ လဵၼ်ႈထိုင်ဢႃႈ။ ဢႃႈ သၢမ်ဝႂ် သီႇဝႂ် ၼႆၵေႃႈ တူၺ်းၵႂႃႇၵူႈတၢင်း ဢဝ်ထႅၵ်ႇတၢင်းၶၢတ်ႇ တၢင်းၼၼ်ႉပႆႇၶၢတ်ႇဝႃႈ။ ၵေႃႈထႅၵ်ႇတၢင်းၼႂ်း ၶိုၼ်းမႃးထႅၵ်ႇတၢင်းၼႂ်းႁႂ်ႈၼႆ။ မိတ်ႈၵေႃႈ ၵွႆႈၵွႆႈလူင်းမူတ်း။ ဢမ်ႇႁဵၼ်းတႃ သႅတ်ႈမိုဝ်းလိူတ်ႈလႄႈ ၽၢႆႇၼႃႇၼႃႇ။ ၽၢႆႇၼႃႇလူင် ထႅၵ်ႉတိူဝ်ႇၼႃႇ။ ဢမ်ႇယူႇၽၢႆႇ ၼႃႇၶႃႈ ၶေႃႈၼႃႇ ၶေႃႈၼႆႉၵေႃႈ ႁဝ်းၵေႃႈ ဝႆႉ လဵဝ်ဝႆႉ ဢဝ်လွင်းတူၺ်းဝႆႉ ႁႂ်ႈပဵင်းပဵင်းၵၼ် တူၺ်းႁႂ်ႈဝႆႉၵွၼ်ႇ။ ယၢပ်ႇဢႃႈ ယၢပ်ႇၸႂ်ၸိူင်ႉၼၼ် ၵူႈ တၢင်းလႄႈ။ ၼၼ်ႉလႄႈ ဢႃႇၵၢတ်ႇမၼ်း လေႃႇလပ်းလေႃႇလႅင်း လေႃႇလပ်းလေႃႇလႅင်းဢႃႈ ဢႃႇၵၢတ်ႇၼႆႉ။ ၵွႆးၼႆႉ မၼ်းလႅင်းလူး ၸဝ်ႈမုင်းဝႆႉၼႆယဝ်ႉ။ ဢဝ် ၸွၼ်ႇမႃးဝႆႉၼႆႉ ဢၼ်ၼႆႉ။ မႃးယႃႇၸိင်းၸွၵ်ႇ။ ႁဵတ်းတီႈႁဵတ်းဝၢင်း ႁဵတ်းၵမ်ႈၽွင်ႈၵေႃႈ ၼႃႇ။ ဢဝ်ဝႆႉၼႆႉ ဢဝ်ဝႆႉၵေႃႈ မႃးဢဝ်ၼမ် ၼႆႉၵေႃႈ ၼႆႉၵေႃႈ တၢင်းဢေႃႈ။ ၵေႃႈ မၼ်းတၢင်းၼႆႉ တူၺ်းလုင်းၶမ်း သွၼ်လုင်းၶမ်း ၶမ်းတူၺ်း။ ၼႆႉ လႄႈၵေႃႈ ထိုင်ဢၼ်ၵမ်း ၵမ်း မၼ်းသိုဝ်ႉလႃႈ။ ၼႆႉၵေႃႈ တေဝႆႉၼႂ်းၶိူင်ႈၼႆႉ မၼ်းႁႃဝႃႈ ၸဝ်ႈ ႁဵတ်းသွင်တမ်းဝႆႉၼႃႇ။ ၼႆႉ တူၺ်းၶႃႈၼႃႇ။ ဝႆႉၼႆႉ ၼႆႉ လီလီ ၵေႃႈ ၽွမ်ႉမႆႉၼႃႇ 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 ၽွမ်ႉမႆႉၼႃႇ။ မႃးၸၢမ်းတူၺ်း ပီႈသိုဝ်ႉ။ ၶႃႈ ၽွမ်ႉမႆႉၼႃႇ ဢဝ်ထိုဝ် ဢဝ်ထိုဝ် ဢဝ်ႁႂ်ႈသွင်ပွတ်း သွင်ၵမ်းႁႃႉ။ ၼႆႉၵေႃႈ ႁႃႉ ဢဝ်ၼမ်မႃးလႆႈ။ ဢဝ်ၼမ်ၵႂႃႇ။ ၼႆႉ ပွတ်းၼႆႉၵေႃႈ ၶႃႈ ပွတ်းၼႆႉၵေႃႈ ၽွမ်ႉမႆႉၼႆႉ ၶိုၼ်း ၶိုၼ်းၼမ်ၼမ် ဢၢႆႈၼမ်မူၼ်းဝႃႈ။ ၼႆႉ သွင်ဢၼ်ၼႆႉ ၼႆႉ ၼိုင်ႈၽႅၼ်လႆႈသီႇဢၼ်ၼႃႇ။ လႆႈၼမ်ၸႃႉ လႆႈၼမ်ၼၼ်ႉလူး။ ၼိုင်ႈၽႅၼ်ၼႆႉ လႆႈသီႇဢၼ် သီႇဢၼ်။ ၼိုင်ႈၽႅၼ် ၼႆႉ ၶဝ်ၶေႃႈမႃးၼႆႉတႄႉ မႅၼ်ႈႁိုဝ် မႅၼ်ႈႁိုဝ်။ ၶႆႈႁေ ၶၢမ်ႈၶွင်ႇမႅၼ်ႈၵီႈၼေႃႈ လုၵ်ႈၶၢမ်ႈ။ ၵေႃႈလႆႈ ၵေႃႈဢဝ်ဝိထီၵွၼ်ႇၼႆႉၵေႃႈလႆႈ။ ဢဝ်မႃး ဝိထီဝႆႉ ဝိထီမၼ်း။ ၼႆႉၵေႃႈ ၸူပ်းၼႃႇ။ ဝႃႈၶႂ်ႈႁူႉၵေႃႈ လူဝ်ႇၸၢမ်း ပေႃးဢမ်ႇၸၢမ်းၵေႃႈ ဢမ်ႇႁူႉ။ ထိုင်မိူင်းထႆးၼႃႇ မၼ်းၸႂ်ႉၵၢင်ၼႆႉၵၢင်ၼၼ်ႉၼႆႉ မိူၼ်မၼ်း ၶိုၼ်းႁႂ်ႈမၼ်းမိၼ်ႁူႉၵွႆႁူႉၵီႈ မိူၼ်မၼ်းလဵၼ်ႈၼႃႇၼႃႇ ပိုတ်ႇၵၢင်လႄႈၵၢင်ၼၼ်ႉၵူၺ်းၼႃႇ။ မိၼ်ၼႆၵေႃႈ သူသႅတ်ႉ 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 မိၼ် မၼ်းတေမီးထၢႆႇမၼ်းလႆႈၵေႃႈလႆႈၼႃႇ။ လႆႈလေႃႇ။ ဢူဝ်ႈ ႁဵတ်းမူတ်းၼႆၵၼ်ၼႃႇ။ ႁဵတ်းမူတ်းဝႃႈၼႃႇ။ လႄႈ လႄႈ ၼႆႉၶိုၼ်းထႅင်ႈ ၼႆႉ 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 ဢႃႇ မိုတ်ႈမိုတ်ႈ တေၽၢၼ်ႇယဝ်ႉ တေၽၢၼ်ႇယဝ်ႉ။ မီးသၢမ်ဢၼ်ၼႆႉ မီးသၢမ်ဢၼ်။ ယႃႇႁႂ်ႈမီးဢၼ်လူင်းယူႇထုပ်ႉလူး ၵႃႈၼႆႉၵေႃႈ ႁဵတ်းၵၢၼ်ဢၼ်ၼၼ်ႉ ၼႆယဝ်ႉ။ မၼ်းၼႆႉလႆႈၶွင်လႄႈ မၼ်းၼႆႉလႆႈၶွင်လႄႈ။ လႆႈလႆႈ။ မၼ်းၼႆႉလႆႈလေႃႇ ဝၼ်းၵိူတ်ႇၸဝ်ႈၾႃႉယူႇ မၼ်းၼႆႉ မၼ်းၼႆႉလႆႈသွင်လႅင်း မၼ်းၼႆႉ ၶတ်းၸႂ်ႁဵတ်းဢႃႇၵၢၼ်။ ႁဵတ်းၼႆ မိူဝ်ႈၼႆႉလႄႈ။ မၼ်းၵေႃႈၸဝ်ႈၽၢပ်ႈယဝ်ႉ။ ၶႃႈၵေႃႈ ၶႃႈၼႆႉၼေႃႈ ၵူတ်ႉၵူတ်ႉႁႅင်းၼႆႉၶႃႈ။ မိူဝ်ႈၼႆႉ ဢဝ်ၵၼ်ၵၼ်ၼေႃႈ။ ဢဝ်ဝႃႈ ဢဝ်ဝႃႈ ၸၢင်ႈႁဵတ်း။ ပၢင်ၵေႃႈ မၼ်းထိုင်ၼႃႇၼႆႉ ၼႆႉၼႆႉ တတ်းငၢႆႈ ပၢင်ၵေႃႈ။ တိၵ်းတိၵ်း ၶိုၼ်ႈၼႃႈဝၼ်းၼႃႇ။ တိၵ်းၶိုၼ်ႈၼႃႈဝၼ်းၼႃႇ။ ႁၢႆပိုၼ်ႉမီးလူး ဢႅပ်ႇထိုင်ၼႃႇဢေႃႈ။ မၼ်းမႂ်ႇၶွင်မၼ်း။ ဢႅပ်ႇငၢႆႈၼႃႇ သႅပ်ႇၼႆႉၵေႃႈ။ ႁိုဝ်ဝႃႈလႄႈ။ ႁၢႆၵေႃႈမႃးလႄႈ။ မီးပိူၼ်ႈၵွႆမၼ်းတၢင်းပိုၼ်ႉ။ ၶီႇမိုဝ်းဢၼ်ၼၼ်ႉႁႅင်းဢႃႈလူး။ ၵေႃႈၼႃႇ ၼႃႇ ယင်းၵေႃႈ မၼ်းထိုင်ၼႃႇ ၼႃႇ။ ဢၼ်ၼႆႉ မႃးမူတ်းလႄႈ။ မၼ်းလူဝ်ႇလႄႈ မၼ်းလူဝ်ႇထိုင်ၼႆႉ။ ႁဵတ်းႁႂ်ႈမႄႈႁွင်ႈသွင် ႁႂ်ႈၵၢၼ်ၵၼ်လုမ်း မၼ်းၼႆႉၵေႃႈ မၼ်းၵေႃႈလိူဝ် မၼ်းမႃးလႆႈလၢႆ။ ယၢင်ႇႁဵတ်းၼႆႉ ၸေႈၼႆႉၵေႃႈ ၶႂ်ႈႁူႉၵေႃႈ ၼမ်ႉပႃႇလႃႇ မၼ်းဝႃႈ မႃးၸဝ်ႈ ဢၼ်လဵဝ် ယၢင်ႇႁဵတ်းၼၼ်ႉၵေႃႈ ၶႂ်ႈႁူႉၼႆႉ။ ၼႆႉ ၽီမိုဝ်းႁဝ်းၼႆႉ မၼ်း တူဝ်ၽၢပ်ႈၼႆႉ ၼႃႈၽၢၵ်ႇလွင်ႈၼႆႉ သုၵ်ႉသၵ်ႉ မၼ်းၵႂႃႇလူး မၼ်းၵမ်းဢမ်ႇၵႂႃႇ မၼ်းၵမ်းဢမ်ႇၵႂႃႇ ပေႃးလဝ်ႈ ပေႃးၼႃႇ ၶဵၼ်ၶႆႈၼႆႉ တင်ႈသွင်တင်ႈၼိုင်ႈလႆႈၵေႃႈၼႆႉ ပေႃး ပီႈၼွင်ႉမိူင်းၵႆ ပီႈႁၢင်ႈမိူင်းၵူၼ်း။ ၽူႈၵိမ်းႁႆးတႄႉ တေႁၢင်ႈၼႆၼႆႉၼႃႇ။ ၵိမ်းႁႆးၵေႃႈ ၸိူဝ်းဢိူဝ်ႈၼႃႇ။ ၵိမ်းႁႆးၵေႃႈ ၵူတ်ႉလႄႈၶႃႈ။ ႁႃး။ ၵူတ်ႉလႄႈ။ ၸိူင်ႉၶဝ်ဢၼ်တတ်း ဢၼ်တတ်းဢေႇၵသၢၼ်ၼၼ်ႉ မၼ်းတတ်းၼၼ်ႉၼၼ်ႉ ၼၼ်ႉဢိူဝ်ႈ။ ၼႆႉၼမ်ႉၽၢႆႇၼၼ်ႉ ၼၼ်ႉ ၼၼ်ႉဢေႃႈ။ ၶပ်ႉတင်းမူတ်းဝႃႈၵႃႈၼႆႉ ဢၼ်ၼႆႉၵေႃႈ ၶလၢပ်ႈၶလၢပ်ႈၼႆႉၵေႃႈ ၶလၢပ်ႈသင်လူး။ ၶႂ်ႈၸၢမ်းၽီ ၶႂ်ႈၸႂ်ႉမႃးလႄႈမႆႈ။ ဢလူဝ်း မၼ်းၵႂၢင်ႈသိုဝ်ႈ။ ဢၼ်ၼႆႉ တိုၵ်ႉသႂ်ႇလႆႈၼႆႉၼႄႇ။ တိုၵ်ႉသႂ်ႇလႆႈထႅင်ႈၼႆႉ။ သႂ်ႇလႆႈၼႆဢေႃႈ။ ၵိၼ်ၵေႃႈႁၢၵ်ႈ ၵေႃႈၵွႆမူတ်း။ ၵၢင်ၸႂ်ၵေႃႈ မွင်းမႃး။ ၼႆႉပိူၼ်ႈႁွင်ႉပၢတ်ႇ ပိူၼ်ႈႁွင်ႉထိူဝ် ၼႂ်းၵႂၢမ်းထႆးၼႆႉ။ ပၢတ်ႇဢေႇၵသၢၼ်ၼႃႇ ထိူဝ်ဢေႇၵသၢၼ်ၼႃႇ ၵႂၢမ်းထႆး။ ဢဝ်တိူဝ်ႉ ႁူႉၸၵ်းလဵဝ်။ ဢဝ်ၸိပ်းဝႆႉ။ ၼႆႉ မူတ်းယဝ်ႉၵေႃႈ လုၵ်ႈၼၼ်ႉ။ မၼ်းတေမူတ်းယဝ်ႉၼႃႇ ဢဝ်ၼႃႇၼၼ်ႉ။ ပဵၼ်ၵေႃႈၶိုၵ်ႉ။ 14 ၼႃးထီးဢႃႈ။ တႅၵ်ႇပဵၼ်ၶႆႈၼႃႇ ၼႃႇ တေယဵၼ်လူင်း ယဵၼ်လူင်း။ ဢဝ်သိူဝ်မီးသိူဝ်ၼိုင်ႈပႃၼႆႉ။ ၵေႃႈၸွမ်းႁွႆးသဵၼ်ႈၼႃႇ တေၶႅမ်ႉမႃးၵႃႈႁိုဝ်။ မၼ်းတေဢဝ်ၶွၵ်ႈၶွၵ်ႈဝႆႉၼႆႉ မိုဝ်းၵေႃႈလၢဝ် ၵိူဝ်မူတ်းၼႆႉ။ မၼ်းတေဢဝ်ၶွၵ်ႈၶွၵ်ႈဝႆႉၼႆႉၵေႃႈ ဢမ်ႇၸႅတ်ႈႁဝ်းၼႆႉ ၸွမ်းလူင်း။ ၼႆႉ။ သိုဝ်ႉၵၼ်တၢင်းလၢင်းၵႂႃႇ။ ပိူဝ်ႈဝႃႈ ပိူၼ်ႈမႃးႁဵတ်းၶုၼ်။ မၢၼ်ႈ။ ၶဝ်ၶၢတ်ႇၵၼ်ၼႃႇ ဝႃႈၶၢတ်ႇၵၼ်ၼႃႇ မႃးယူႇ။ ယႃႇ ပိၵ်ႉလႃႈ။ ပိၵ်ႉၶလိပ်ႉလူး။ မႃးမိူင်းထႆး ႁဵတ်းၽဵဝ်ႈမႃး။ ပိၵ်ႉၶလိပ်ႉလူး။ ၶလိပ်ႉမႃးႁိုဝ်။ ၽဵဝ်ႈ။ မႂ်ႇသုင်ၶႃႈ ပၢႆႉပၢႆး။ ဢေႃႈ ၼႆႉ။